မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ မိူင်းတႆးလမ်ႇလွင်ႈ လွင်ႈယႂ်ႇတေႃႇမိူင်းထႆးၸိူင်ႉႁိုဝ်။ ၶၢဝ်ႇထႅင်ႈတွၼ်ႈၼိုင်ႈ ၵူၼ်းႁူဝ်လၢၼ်ႉ မီးတိုဝ်ႉတၢင်းၸၢင်ႈႁူပ်ႉထူပ်းၺႃးၽေးဢိုပ်းယၢၵ်ႈ။ ၶၢဝ်ႇထႅင်ႈတွၼ်ႈၼိုင်ႈ ပိုၼ်ႉတီႈထွတ်ႈမျၢတ်ႈ ၼႂ်းပၢင်ႇလၢႆႇတီႈၼိုင်ႈ မီးလွင်ႈပဵၼ်ပၢႆးလႅၵ်ႈလၢႆႈၵႂႃႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၼႆၶႃႈဢေႃႈ။ မိူင်းတႆးမီးလွင်ႈလမ်ႇလွင်ႈ လွင်ႈယႂ်ႇတေႃႇမိူင်းထႆးၸိူင်ႉႁိုဝ်။ ၶေႃႈထီႉၼိုင်ႈၶႃႈ မီးလွင်ႈလမ်ႇလွင်ႈလႄႈ လွင်ႈယႂ်ႇတႄႉတႄႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူင်းတႆးၼႆႉၼႆ ပဵၼ်ပိုၼ်ႉတီႈဢၼ်ယူႇႁိမ်းၸမ်လႅၼ်လိၼ်ၶႃႈၼေႃႈ ဢၼ်ၸၢင်ႈၵၢႆႇၸူး မိူင်းၶႄႇ မိူင်းႁူမ်ႈတုမ်လၢဝ်း လႄႈ မိူင်းထႆး ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈပိုၼ်ႉတီႈတီႈၼႆႈၼႆႉ မီးလွင်ႈသုၵ်ႉယုင်ႈဢူၼ်ႈၵဝ်း ပေႃးဝႃႈၼႆၸိုင် ၼႄႈၼွၼ်းဝႃႈ မိူင်းထႆးၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈၵမ်းလဵဝ်ၼႆဢေႃႈ။ ဢမ်ႇဝႃႈတေပဵၼ်လွင်ႈၵႃႉလွင်ႈၶၢႆ တၢင်းပွတ်းတွၼ်ႈလႅၼ်လိၼ် လွင်ႈလူဝ်ႇၵျိတ်ႉသတိၵ်ႉ လွင်ႈမၼ်ႈၵိုမ်း လႆႈၸိူင်ႉၼႆၶႃႈ။ ၶေႃႈထီႉသွင် လွၵ်းဢူၼ်ႈတီႈၼႂ်းမိူင်းတႆးၼႆႉ ပဵၼ်ဢီႈသင် ၵေႃႈပဵၼ်ယွၼ်ႉၵွပ်ႈပိူဝ်ႈဝႃႈ လွင်ႈတႅၵ်ႇၸၢတ်ႈၵၼ် လွင်ႈဢမ်ႇမီး လွင်ႈဢွမ်ႇလွမ်ႈၽွမ်ႉႁူမ်ႈၵၼ် ဢၼ်ဝႃႈၼၼ်ႉယဝ်ႉၼႆၶႃႈ။ တီႈၼႂ်းမိူင်းတႆးၼႆႉၼႆ မီးၸုမ်းလၢႆလၢႆၸုမ်း မီးၸုမ်းယိပ်းၵွင်ႈၵၢင်ႇလၢႆလၢႆၸုမ်း ပေႃးယဝ်ႉၵေႃႈ မီးပၼ်ႁႃပတိၶၢတ်ႈၵၼ် မၢင်ပွၵ်ႈမၢင်လႂ်ၵေႃႈ သမ်ႉမီးလွင်ႈပိုတ်ႇတိုၵ်းၵၼ်ၶိုၼ်း ၵွပ်ႈပိူဝ်ႈဝႃႈ ႁိမ်ပိုၼ်ႉတီႈ လႄႈ လၢႆးလႆႈဢၼ်လုၵ်ႉမႃးတီႈလၢၼ်ႇၵၢၼ်ၵႃႉႁႃႉ ၶူဝ်းႁႄႈၶူဝ်းတိုၼ်း သၽႃႇဝ လႆႈၸိူဝ်းၼႆႉၼႆၶႃႈဢေႃႈ။ ဢိင်ၼိူဝ်မီးပၼ်ႁႃပတိၶၢတ်ႈ ၽၢႆႇၼႂ်းၵၼ်ႁင်းၵူၺ်းလႄႈၼႆ ပိုတ်ႇတိုဝ်ႉတၢင်းႁႂ်ႈမႁႃႇဢမ်းၼၢတ်ႈၶဝ်ၼၼ်ႉ ၶဝ်ႈမႃးၵဵဝ်ႇၸွမ်းလႆႈငၢႆႈၸိူင်ႉၼႆၶႃႈဢေႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈၼိုင်ႈ တွၼ်ႈထီႉသၢမ်ၶႃႈ။ မႁႃႇဢမ်းၼၢတ်ႈဢၼ်မႃးၵဵဝ်ႇၸွမ်းၼၼ်ႉ သမ်ႉပဵၼ်ၽႂ်လႃႇ ပေႃးဝႃႈၼႆၸိုင်ၼႆ ၼိုင်ႈၼႆၵေႃႈပဵၼ်ၶႄႇၼႆၶႃႈ။ ၶႄႇၼႆႉၶဝ်ၼႆၵေႃႈ ဢဝ်တင်း ပၢႆးမၢၵ်ႈမီး လႄႈ သဵၼ်ႈတၢင်းၵၢၼ်ၵႃႉၼႆႉ မႃးပဵၼ်ၶိူင်ႈမိုဝ်းသေၵေႃႈ ပိူဝ်ႈတႃႇၸၢင်ႈမႃးၵဵဝ်ႇၸွမ်းလႆႈငၢႆႈ ယဝ်ႉၵေႃႈၵုမ်းပိုၼ်ႉတီႈ မၢင်ပိုၼ်ႉတီႈ ႁဵတ်းၸိူင်ႉၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ႁဝ်းၶႃႈတေႁၼ်လႆႈဝႃႈ ၼႂ်းလွၵ်းၵၢတ်ႇၵၢၼ်ၵႃႉၵၢၼ်ၶၢႆ လွင်ႈသူင်ႇၶူဝ်းၶွင်မႃး ပႃးၸဵမ် ဢၼ်ပဵၼ်ၸိူဝ်ႉၽၼ်း ၽၵ်းယိူဝ်ႈၼၢင်းၶဵဝ် မွၵ်ႇမၢၵ်ႇႁၢၵ်ႈႁူဝ် ၽုၼ်ႇထၢတ်ႈသၽႃႇဝ လႆႈၸိူဝ်းၼႆႉၼႆၶႃႈဢေႃႈ။ တေႁၼ်လႆႈဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃး တီႈလိၼ်မၢင်တီႈ ၸွမ်းသူၼ်ႁႆႈၼႃး လႆႈၸိူဝ်းၼႆႉၼႆ ၵူၼ်းဝၢၼ်ႈၵေႃႈ ၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉ ၽုၵ်ႇၶဝ်ႈၽုၵ်ႇတၢင်းၵိၼ် လႆႈၸိူဝ်းၼႆႉၼႆ မၼ်းၵေႃႈဢွၵ်ႇလီၶႃႈၼေႃႈ။ မီးၶူဝ်းသူၼ်ၶူဝ်းႁိူၵ်ႈ ဢွၵ်ႇတႃႇၵိၼ်ၸႂ်ႉ ၼႂ်းမူႇၼႂ်းဝၢၼ်ႈလႆႈလီ ၽုၵ်ႇႁၢင်ႈၵေႃႈဢွၵ်ႇ ႁဵတ်းၸိူင်ႉၼႆ။ ဝၢႆးလင်မႃးၼႆ တေၾၢင်ႉႁၼ်မႅၼ်ႈဝႃႈ ပိူၼ်ႈတေလၢတ်ႈဝႃႈ ၽုၵ်ႇဢၼ်ၼၼ်ႉလႄႈ ၽုၵ်ႇဢၼ်ၼႆႉလႄႈ ပေႃးဝႃႈသူၽုၵ်ႇ ပေႃးဝႃႈၼႆၸိုင် ႁဝ်းတေႁပ်ႉသိုဝ်ႉ ၵူၺ်းၵႃႈဝႃႈ သူတေလႆႈသိုဝ်ႉၸိူဝ်ႉၽၼ်းတီႈမိူင်းႁဝ်း။ ပေႃးဝႃႈသူၸိူဝ်ႉၽၼ်းတီႈမိူင်းႁဝ်းယဝ်ႉၼႆၸိုင် သူၵေႃႈတေလႆႈသိုဝ်ႉၽုၼ်ႇထၢတ်ႈ ဢၼ်ႁဝ်းၶႃႈႁဵတ်းဢွၵ်ႇၼႆႉသေၵေႃႈ သႂ်ႇ ပေႃးဝႃႈသႂ်ႇၵွၼ်ႇ မွၵ်ႇမၢၵ်ႇႁၢၵ်ႈႁူဝ်သူၼၼ်ႉတေလီ ပေႃးဝႃႈလီယဝ်ႉၼႆၸိုင် သူၵေႃႈတေၸၢင်ႈၶၢႆႁႅဝ်ၵေႃႈ လႆႈငိုၼ်းၼမ် လႆႈၸိူင်ႉၼႆၼႆၼႆၶႃႈ။ ပေႃးဝႃႈႁဝ်းၶႃႈႁပ်ႉၸိူဝ်ႉၽၼ်းၸိူင်ႉၼႆမႃးၽုၵ်ႇယဝ်ႉ ဢဝ်ၽုၼ်ႇထၢတ်ႈၸိူင်ႉၼႆမႃးသႂ်ႇယဝ်ႉ ပေႃးဝႃႈၼႆ ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇႁိုင်ႁိုင်ၼႆ ပိုၼ်ႉတီႈတီႈလိၼ်ၸိူဝ်းၼၼ်ႉၼႆ ႁဝ်းၶႃႈၶိုၼ်းမႃးၽုၵ်ႇၽၵ်းယိူဝ်ႈၼၢင်းၶဵဝ် ဢၼ်ႁဝ်းၶႃႈယၢမ်ႈၽုၵ်ႇမႃးၸဵမ်မိူဝ်ႈၵွၼ်ႇမိူၼ်သိုၼ်းၼၼ်ႉ မၼ်းဢမ်ႇၸၢင်ႈယဝ်ႉၼေႃႈ။ ႁဝ်းၶႃႈၼႆႉၵေႃႈ တေလႆႈသိုဝ်ႉၸိူဝ်ႉၽၼ်းဢၼ်လုၵ်ႉတီႈမိူင်းပိူၼ်ႈမႃး ယဝ်ႉၵေႃႈလႆႈသိုဝ်ႉပႃးၽုၼ်ႇထၢတ်ႈဝႃႈသင်ဝႃႈ ႁဵတ်းၸိူင်ႉၼႆဢႃႈၼေႃႈ။ ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇႁိုင်ႁိုင်ၼႆၶႃႈၼေႃႈ။ ပေႃးဝႃႈပိူၼ်ႈဝႃႈ ႁဝ်းဢမ်ႇၶၢႆၸိူဝ်ႉၽၼ်းပၼ်သူယဝ်ႉ ဢမ်ႇၼၼ် ႁဝ်းဢမ်ႇၶၢႆၽုၼ်ႇထၢတ်ႈပၼ်သူယဝ်ႉၼႆၸိုင်ၼႆ မၼ်းၵေႃႈတိူဝ်ႉၶိူၵ်ႈတေႃႇၵူၼ်းၼႂ်းဢိူင်ႇဝၢၼ်ႈပိုၼ်ႉတီႈၵမ်းလဵဝ်ၼႆၶႃႈၼေႃႈ။ မၢင်ပွၵ်ႈၶုၵ်းၸႂ်လႆႈၵေႃႈ သမ်ႉပေႃးၶႂ်ႈတူၵ်းလိုၼ်းယဝ်ႉ ၵွပ်ႈပိူဝ်ႈဝႃႈတီႈလိၼ်ၼႆႉ မၼ်းၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈၵႂႃႇၼမ်။ ပေႃးဝႃႈဝၼ်းၼိုင်ႈမႃး ပေႃးဝႃႈသူၶႂ်ႈလႆႈၸိူဝ်ႉၽၼ်း ဢမ်ႇၼၼ်ၵေႃႈ ၶႂ်ႈလႆႈၽုၼ်ႇထၢတ်ႈဢၼ်ၼၼ်ႉဢၼ်ၼႆႉၼႆၸိုင် သူတေလႆႈႁဵတ်းၸိူင်ႉၼၼ် သူတေလႆႈႁဵတ်းၸိူင်ႉၼႆၼႆ ပိူၼ်ႈၵေႃႈဢဝ်လွင်ႈတၢင်းၸိူဝ်းၼႆႉသေၵေႃႈ မႃးပဵၼ်ၶေႃႈတေႃႇလွင်း ၶေႃႈၼွင်ငိူၼ်ႈၶႆ ႁႅဝ်ၵေႃႈ မႃးၵဵဝ်ႇၸွမ်းႁဵတ်းၸိူင်ႉၼႆၼႆၶႃႈၼေႃႈ။ ပီႈၼွင်ႉၶႃႈ ၸွင်ႇၾၢင်ႉမႅၼ်ႈႁၼ်ၶႃႈ ၼႂ်းပိုၼ်ႉတီႈ မၢင်ပိုၼ်ႉတီႈ မၢင်ပိုၼ်ႉတီႈ ၼႂ်းဝၼ်းမိူဝ်ႈၼႆႉၶႃႈလူး ၸွင်ႇမၼ်းပဵၼ်ၸိူင်ႉၼၼ်ယူႇယဝ်ႉႁိုဝ် ႁဵတ်းၼႆၶႃႈဢေႃႈ။ ၼႂ်းတွၼ်ႈၼိုင်ႈၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၾၢႆႇဢမေႇရိၵၼ်ႇၼႆၶႃႈ။ ဢမေႇရိၵၼ်ႇတႄႉၵေႃႈ တေပၵ်းတႃပႂ်ႉတူၺ်း ၽၢၼ်ႇလွင်ႈတူၺ်းထိုင် လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်း လွင်ႈတူၺ်းထိုင်ၵူၼ်းဝၢၼ်ႈၵူၼ်းမိူင်းၼႆၶႃႈဢေႃႈ။ ဢမေႇရိၵၼ်ႇတႄႉၵေႃႈ ပေႃးထၢမ်ဝႃႈမႃးၵဵဝ်ႇၸွမ်းႁႃႉၼႆ ၼႆတႄႉၵေႃႈ တေလႆႈဝႃႈ ဢမ်ႇပေႃးႁၼ်ၵဵဝ်ႇၸွမ်းဢီႈသင်ၵႃႈႁိုဝ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမေႇရိၵၼ်ႇတႄႉၵေႃႈ တေၵမ်ႉၸွႆႈ မိူၼ်ၼင်ႇၸုမ်းတူင်ႉၼိုင်တူင်ႇဝူင်းၵူၼ်းႁႃႉ ယဝ်ႉၵေႃႈ တူၺ်းထိုင်ပၼ်သုၼ်ႇလႆႈသုၼ်ႇပဵၼ်ၵူၼ်းႁႃႉ ႁဵတ်းၸိူင်ႉၼႆ မိူၼ်ၼင်ႇၸုမ်းတူင်ႇဝူင်းမၢင်ဢၼ် ပီႈၼွင်ႉၶႃႈ တေၾၢင်ႉႁၼ်မႅၼ်ႈၶႃႈၼေႃႈ။ ၾၢႆႇၸွႆႈထႅမ် ၾၢႆႇပၢႆးပိၺ်ႇၺႃႇ ၾၢႆႇပၢႆးယူႇလီႁႃႉ သင်ႁႃႉ ႁဵတ်းၼႆၵေႃႈ လႆႈငိုၼ်းတိုၼ်းၵမ်ႉၸွႆႈမႃးတီႈ လူင်ပွင်ၸိုင်ႈၶွင်ဢမေႇရိၵၼ်ႇ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉယဝ်ႉၼႆၶႃႈဢေႃႈ ပဵၼ်လွင်ႈ မိူင်းတႆးၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း မိူင်းတႆးၼႆႉ ပဵၼ်ပိုၼ်ႉတီႈတီႈလီတႄႉတႄႉၶႃႈၼေႃႈ၊ မီးလႅၼ်လိၼ်တိတ်းၸပ်းတင်းလၢႆတီႈလၢႆတၢင်း လၢႆဝၢၼ်ႈလၢႆမိူင်း ႁဵတ်းၸိူင်ႉၼႆ။ သင်ၸိူဝ်ႉၼင်ႇဝႃႈ ဢမ်ႇမီးပၼ်ႁႃပတိၶၢတ်ႈၵၼ် ဢမ်ႇမီးလွင်ႈတႅၵ်ႇယႅၵ်ႈၵၼ်ႁေၵေႃႈ ၵုမ်းၵမ်လႆႈ ပူၵ်းပွင်လႆႈလီလီ ပေႃးဝႃႈၼႆၸိုင် ဢမ်ႇဝႃႈတေပဵၼ် လွင်ႈၵႃႉလွင်ႈၶၢႆ လွင်ႈႁႃၵၢၼ်ႁႃၵိၼ်လဵင်ႉတွင်ႉ လွင်ႈၶိုၼ်ႈယႂ်ႇမႂ်ႇသုင်ၼႆၼၼ်ႉတႄႉၵေႃႈ မၼ်းပဵၼ်ပိုၼ်ႉတီႈတီႈဢၼ်လီတႄႉတႄႉ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ တိုၵ်းသငတ်းၼႆၶႃႈၼေႃႈ တႅမ်ႈတၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၶႂ်ႈၽိူမ်ႉထႅမ်ၶေႃႈမုၼ်း ၶႂ်ႈႁူမ်ႈဢုပ်ႇဢူဝ်းၸွမ်း ဝႃႈသင်ဝႃႈၸိူင်ႉၼႆၵေႃႈ တႅမ်ႈမႃးလႆႈ တီႈၼႂ်းၶွမ်းမႅၼ်ႉၼႆၶႃႈၼေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉ တေယွၼ်းဢွၼ်ဢဝ် ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ ၵူၼ်းႁူဝ်လၢၼ်ႉၶႃႈ မီးတိုၵ်ႉတၢင်းၸၢင်ႈ ႁူပ်ႉထူပ်းၺႃးၽေးဢိုပ်းယၢၵ်ႈၼႆဢေႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽၢႆႇၼႂ်းပီ 2100 ၼႆႉ ဢိင်ၼိူဝ် မီးလွင်ႈပိၼ်ႇပၢႆႇလႅၵ်ႈလၢႆႈ သၽႃႇဝသိင်ႇဝႅတ်ႉလွမ်ႉသေၵေႃႈ တေၸၢင်ႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း 1.1 ႁဵင်လၢၼ်ႉၵေႃႉၼႆႉ ႁူပ်ႉထူပ်းၺႃးလွင်ႈဢိုပ်းယၢၵ်ႈ ဢထိၵမၼ်းၼႆႉတႄႉၵေႃႈ လုၵ်ႈဢွၼ်ႇဢၼ်ၵိူတ်ႇၼႂ်းဢႅပ်ႉၾရိၵ လႄႈတင်းဢေးသျႃး ဝႃႈၸိူင်ႉၼႆၶႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ ၼႄႉၼမ်းဝႃႈ သင်ဝႃႈၵူၼ်းၼႂ်းလူၵ်ႈလုမ်ႈၾႃႉႁဝ်းၶႃႈ ဢမ်ႇမီးလွင်ႈပိၼ်ႇပၢႆႇလႅၵ်ႈလၢႆႈ ႁၵ်ႉသႃလူၵ်ႈလုမ်ႈၾႃႉ ပေႃးဝႃႈၼႆၸိုင်ၼႆ မၼ်းပဵၼ်လွင်ႈတီႈလီမႆႈၸႂ် တွၼ်ႈတႃႇဢၼႃႇၵၢတ်ႈမိူဝ်းၼႃႈတႄႉၼႆၶႃႈ။ လွင်ႈသၽႃႇဝသိင်ႇဝႅတ်ႉလွမ်ႉ မီးလွင်ႈပိၼ်ႇပၢႆႇလႅၵ်ႈလၢႆႈၼႆႉ မၼ်းသမ်ႉၸၢင်ႈတိုၵ်ႉၶိုၵ်ႉတေႃႇၵူၼ်းတင်းၼမ်ၸိူင်ႉႁိုဝ်ၼႆၶႃႈၼေႃႈ။ မၼ်းတိုၵ်ႉၶိုၵ်ႉတေႃႇပိုၼ်ႉတီႈၵၢၼ်ၽုၵ်ႇသွမ်ႈၼၼ်ႉၶႃႈၼႃႇၼေႃႈ။ တီႈလိၼ်မၢင်တီႈၼႆႉ ပေႃးဝႃႈမၼ်းထူပ်းတၢင်းယၢပ်ႇ လွင်ႈၵၢၼ်ၽုၵ်ႇသွမ်ႈ ၽုၵ်ႇဢီႈသင်ၵေႃႈ ဢမ်ႇပေႃးလႆႈ ၾူၼ်ၵေႃႈဢမ်ႇတူၵ်း ဢမ်ႇတူၵ်းမၢၼ်ႇ ပေႃးဝႃႈၼႆၸိုင် မၼ်းၵေႃႈႁဵတ်းႁႂ်ႈဢႃႇႁႃႇရတၢင်းၵိၼ်ၼႆႉ ဢွၵ်ႇမႃးဢမ်ႇၵုမ်ႇထူၼ်ႈ တွၼ်ႈတႃႇၵူၼ်းၵိၼ် မိူၼ်ၼင်ႇၽုၵ်ႇၶဝ်ႈ ၽုၵ်ႇၽၵ်းယိူဝ်ႈၼၢင်းၶဵဝ် ဝႃႈမၢၵ်ႇမႆႉမၢၵ်ႇတွၵ်ႇ လႄႈၸိူဝ်းၼႆႉၼႆၶႃႈ။ လႄႈပိုၼ်ႉတီႈမၢင်မိူင်းမၢင်မိူင်း ဢၼ်တီႈတိုၵ်ႉမီးပၼ်ႁႃပတိၶၢတ်ႈ လွင်ႈပိုတ်းတိုၵ်းၵၼ်ယူႇၸိူဝ်းၼၼ်ႉၼႆ မၼ်းၵေႃႈႁဵတ်းႁႂ်ႈမီးၵူၼ်းပၢႆႈၽေး။ ပေႃးဝႃႈမီးၵူၼ်းပၢႆႈၽေးယဝ်ႉၵေႃႈ ဢမ်ႇၸၢင်ႈႁဵတ်းၵၢၼ်ႁဵတ်းငၢၼ်း ဢမ်ႇၸၢင်ႈတူၺ်းလွမ်လွင်ႈပၢႆးယူႇလီ လွင်ႈပၢႆးပိင်ႇၺႃႇ ဝႃႈသင်ဝႃႈ ႁဵတ်းၸိူင်ႉၼႆယဝ်ႉၵေႃႈ တေတိူဝ်ႉၶိုၵ်ႉလွင်ႈယေႃးၵႃႇတၢင်းပဵၼ် ႁဵတ်းႁႂ်ႈယေႃးၵႃႇတၢင်းပဵၼ်တီႈဝႃႈတိတ်းၸပ်းယဝ်ႉ တႃႇတေယူတ်းယႃၵေႃႈယၢပ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈၼေႃႈ။ ဢဝ်ၵႂႃႇဢဝ်မႃးၼႆ မၼ်းၵေႃႈတိူဝ်ႉၶိုၵ်ႉတေႃႇလွင်ႈယူႇလွင်ႈၵိၼ် လွင်ႈဢႃႇႁႃႇရတၢင်းၵိၼ် ဝႃႈသင်ဝႃႈ ၸိူဝ်းၼႆႉ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ သင်ဝႃႈလူၵ်ႈလုမ်ႈၾႃႉႁဝ်းၶႃႈၼႆႉ ယင်းတိုၵ်ႉပွႆႇဢွၵ်ႇၵႃႉသ်ၶႃႈၼေႃႈ ဢမ်ႇလုမ်းလႃးတူၺ်းထိုင် ပိူဝ်ႈတႃႇ ဢမ်ႇလုမ်းလႃးတူၺ်းထိုင် ဢမ်ႇၸွႆႈၵၼ်လူတ်းယွမ်း လွင်ႈႁဵတ်းႁႂ်ႈလူၵ်ႈလုမ်ႈၾႃႉၼႆႉ ႁွၼ်ႉမႆႈၼႆၸိုင်ၼႆ တေႁဵတ်းႁႂ်ႈတိူဝ်ႉၶိုၵ်ႉလုၵ်ႈဢွၼ်ႇမွၵ်ႈ 600 လၢၼ်ႉၵေႃႉၼေႃႈ ၸၢင်ႈႁူပ်ႉထူပ်းၺႃးလွင်ႈဝႃႈ ဢႃႇႁႃႇရတၢင်းၵိၼ်ဢမ်ႇၵုမ်ႇထူၼ်ႈ ၵွၼ်ႇဢႃႇယုၶဝ် 5 ပီ။ ပေႃးယဝ်ႉၵေႃႈ ၸၢင်ႈတိူဝ်ႉၶိုၵ်ႉလုၵ်ႈဢွၼ်ႇလႅင်ထႅင်ႈ 200 လၢၼ်ႉၵေႃႉၼႆၶႃႈ။ ၶဝ်ၼႆႉတႄႉၵေႃႈ ၵိူတ်ႇမႃးယဝ်ႉၵေႃႈ ၸၢင်ႈႁူပ်ႉထူပ်းၺႃး လွင်ႈဢႃႇႁႃႇရတၢင်းၵိၼ်ဢမ်ႇၵုမ်ႇထူၼ်ႈ ၵမ်းလဵဝ်ယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ TNN ဢွၵ်ႇဝႆႉၼႆၶႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ ပဵၼ်လွင်ႈတီႈလီတူၵ်းၸႂ်ၼႆၶႃႈၼေႃႈ။ တီႈၼိုင်ႈလႄႈတီႈၼိုင်ႈ မိူင်းၼိုင်ႈလႄႈမိူင်းၼိုင်ႈၼႆႉ မၼ်းၵေႃႈဢမ်ႇမိူၼ်ၵၼ်ၶႃႈၼေႃႈ။ ဢေႃႈၶႃႈ မၢင်ပိုၼ်ႉတီႈၼႆႉ ပေႃးဝႃႈၵိူတ်ႇမႃး ယႃႇပေဝႃႈၵိူတ်ႇၶႃႈၼေႃႈ မၼ်းၵေႃႈယူႇၼႂ်းတွင်ႉၵေႃႈ သမ်ႉပေႃးႁူပ်ႉထူပ်းၺႃးလွင်ႈတၢင်းၵိၼ်ဢမ်ႇၵုမ်ႇထူၼ်ႈယဝ်ႉၶႃႈၼႃႇ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မၢင်မိူင်း မၢင်မိူင်း မိူင်းတီႈဢၼ်ၶိုၼ်ႈယႂ်ႇမႂ်ႇသုင်ၼႆႉၶႃႈၼႃႇ မႄႈပႃးတွင်ႉၼႆႉ ပေႃးဝႃႈပႃးတွင်ႉယဝ်ႉၼႆ ၵႂႃႇႁူင်းယႃယဝ်ႉ မေႃယႃၶဝ်ၵေႃႈတေၼႄႉၼမ်းဝႃႈ ၵိၼ်ပၼ်တၢင်းၵိၼ်ဢၼ်ၼႆႉၼႃႇ ၵိၼ်ပၼ်ဝီႇတႃႇမိၼ်ႇ ၵိၼ်ပၼ်တၢင်းၵိၼ်ဢၼ်ၼႆႉ မၼ်းတေမီးၽွၼ်းလီတေႃႇလုၵ်ႈသူၼႂ်းတွင်ႉ ၼႆ ပေႃးၵိူတ်ႇမႃးၵေႃႈလႆႈႁပ်ႉလွင်ႈလုမ်းလႃးၼင်ႇလီၸိူင်ႉၼႆၼၼ်ႉၼႃႇ။ မၢင်ပိုၼ်ႉတီႈသမ်ႉ ဢမ်ႇလႆႈႁပ်ႉလွင်ႈလုမ်းလႃးတူၺ်းထိုင် ၸဵမ်မိူဝ်ႈယူႇၼႂ်းတွင်ႉ ႁဵတ်းၸိူင်ႉၼႆၼေႃႈ ၵူႈၵေႃႉၶႃႈ။ ဢေႃႈၶႃႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၼႆဢေႃႈ။ ဢိင်ၼိူဝ်သၽႃႇဝသိင်ႇဝႅတ်ႉလွမ်ႉ မီးလွင်ႈလႅၵ်ႈလၢႆႈၼႆႉသေၵေႃႈ ၼႂ်းပိုၼ်ႉတီႈပၢင်ႇလၢႆႇ တီႈထွတ်ႈမႅတ်ႈတီႈၼိုင်ႈ မီးလွင်ႈပိၼ်ႇပၢႆႇလႅၵ်ႈလၢႆႈၵႂႃႇ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈလဵၵ်ႉသူဝ်းၼႆႉၼေႃႈ ဢမ်ႇၼၼ်ၵေႃႈ ထလေးသၢပ်ႇပၢင်ႇလၢႆႇ မိူၼ်ၸိူင်ႉၼင်ႇ ၼွင်ႁၢႆးယၢင်ႈမိူင်းႁဝ်းၼၼ်ႉၶႃႈ ပီႈၼွင်ႉၶႃႈ။ ၵူၺ်းၵႃႈဝႃႈ မၼ်းမီးဝႆႉတီႈၼႂ်းမိူင်းၸပၢၼ်ႇၼႆၶႃႈဢေႃႈ။ ၵူၼ်းဝၢၼ်ႈလႄႈ ၵူၼ်းတီႈဢၼ်ပိူၼ်ႈယုမ်ႇယမ်ၼႆႉၶႃႈၼႃႇ ပိူၼ်ႈၵေႃႈဢွၼ်ၵၼ်သိုပ်ႇသၢၼ် ပၽေးၼီးၾိင်ႈငႄႈႁိတ်ႈႁွႆး ဢၼ်မီးမႃးၸဵမ်မိူဝ်ႈၵွၼ်ႇမိူၼ်သိုၼ်း ပေႃးဝႃႈႁွတ်ႈထိုင်မႃးၶိင်ႇၶၢဝ်းၵတ်း ပေႃးဝႃႈၼႆၸိုင်ၼႆ ၵူၼ်းဝၢၼ်ႈၶဝ်ပိူၼ်ႈၼႆႉၵေႃႈ တေၵႂႃႇၸတ်းႁဵတ်းပၢင်ႁူမ်ၸူမ်းၼႆၶႃႈ။ ယွၼ်ႉပိူဝ်ႈယုမ်ႇယမ်ဝႃႈ တေႁဵတ်းႁႂ်ႈမီးမင်ႇၵလႃႇလီ တွၼ်ႈတႃႇၽဝၸၢတ်ႈပၢၼ် ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ဢၼ်ပိုၼ်ႉတီႈတီႈၼႆႈၼႆႉၶႃႈၼႃႇ မၼ်းသမ်ႉမီးလွင်ႈလႅၵ်ႈလၢႆႈၵႂႃႇ။ မိူဝ်ႈၵႃႈၵွၼ်ႇပူၼ်ႉမႃးတႄႉၵေႃႈ ပေႃးဝႃႈႁွတ်ႈထိုင်မႃးၶိင်ႇၶၢဝ်းၵတ်းၼႆၸိုင် မၼ်းၵေႃႈတေပဵၼ်ၼမ်ႉၶႅင်ၼၼ်ႉၼႃႇ ပဵၼ်ၼမ်ႉၶႅင်ႁေၵေႃႈ ပိူၼ်ႈၵေႃႈၸၢင်ႈၵႂႃႇၸတ်းႁဵတ်းၸွမ်းၼင်ႇၾိင်ႈထုင်းတၢင်းယုမ်ႇယမ်လႆႈၸိူင်ႉၼႆၶႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်သမ်ႉ ပေႃးဝႃႈၼမ်ႉၶႅင်မၼ်းပေႃႇၼႆၵေႃႈ မၼ်းၵေႃႈပဵၼ်ၼမ်ႉဝႆႉ ႁဵတ်းၼႆႁေလႄႈ မၼ်းၵေႃႈဢမ်ႇၸၢင်ႈၸတ်းယဝ်ႉၼၼ်ႉၶႃႈၼႃႇၼေႃႈ။ ၵေႃႈ တိူဝ်ႉၶိူၵ်ႈတေႃႇလွင်ႈယုမ်ႇယမ် ဢၼ်ပိူၼ်ႈၵႂႃႇၸတ်းႁဵတ်းယူႇၵူႈပီပီလႄႈ ၼႆႉၵေႃႈ မၼ်းၼႄၽၢင်ႁၢင်ႈ တႅတ်ႈတႅတ်ႈလႅင်းလႅင်းဝႃႈ လူၵ်ႈလုမ်ႈၾႃႉႁဝ်းၶႃႈၼႆႉ မၼ်းမီးလွင်ႈပဵၼ်ပၢႆလႅၵ်ႈလၢႆႈ လူၵ်ႈလုမ်ႈၾႃႉႁဝ်းၶႃႈၼႆႉ မၼ်းတိူဝ်းႁွၼ်ႉမႃး ဢၼ်ဝႃႈၼၼ်ႉယဝ်ႉၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ TNN ဢွၵ်ႇဝႆႉၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။